မႂ်ႇသုင်ၵူႈၵေႃႉၶႃႈ လၢၼ်ႉၶၢႆၶွင်တႆးၽုတ်ႉၶႃႈ။ တေမီးလၢႆမဵဝ်းၶႃႈ ယဝ်ႉၵေႃႈ ၼႆႉပဵၼ် မႆႉၵွၵ်ႇ မႆႉၶၢမ်ႇယၢင်ႇၼႆႉ တႃႇႁဵတ်းမႆႉၵွၼ်ႈမႆႉသင်ၵေႃႈ ၶႂ်ႈသင်ႇၵေႃႈလႆႈၶႃႈၼႃႇ။ ႁဵတ်းမႆႉၵွၼ်ႈၼႂ်းလုင်းၼႆႉၵေႃႈ သင်ႇမႃးလႆႈၶႃႈၼေႃႈ။ တီႈတၢင်းၼႆႉ တေမီး တီႈၶၢႆၶွင်တႆးယူႇ လၢႆလၢႆမဵဝ်းၶႃႈ တၢင်းၵိၼ်တႆးၶႃႈၼႃႇ။ ယဝ်ႉၵေႃႈ တေမီး ဢၼ်ၼႆႉတေပဵၼ် ၼင်ႁႅင်ႈၶႃႈၼေႃႈ ၼင်ႁႅင်ႈ ၼႆႉတေပဵၼ် ထူဝ်ႇၵူႈယၢင်ႇ ယဝ်ႉၵေႃႈ ထူဝ်ႇၼဝ်ႈၶူဝ်ႈ မီႇမဵတ်ႉၶူဝ်ႈ ၸိူဝ်းၼႆႉၶႃႈၼေႃႈ ထူဝ်ႇၵူႈ ၸိူဝ်းၼႆႉၶႃႈၼေႃႈ မီးလၢႆမဵဝ်းၶႃႈ ပေႃးဝႃႈသူၼ်ၸႂ်သင်ႇမႃးလႆႈၶႃႈၼႃႇ။ ယူႇၼႃႈၶဵဝ် ၸိူဝ်းၼႆႉၵေႃႈမီးၶႃႈ။ တေမီးထူဝ်ႇၼဝ်ႈၶူဝ်ႈသၢႆး ထူဝ်ႇၼဝ်ႈၶူဝ်ႈ ၸိူဝ်းၼႆႉၶႃႈၼႃႇ မီးလၢႆမဵဝ်းၶႃႈ။ တႃႇသူၼ်ၸႂ်ၼႆႉၵေႃႈ ထၢမ်လႆႈၶႃႈၼႃႇ။ ၼႆႉပဵၼ်မၢၵ်ႇဝႃးၶႃႈ ၼႆႉပဵၼ်ၽၵ်းၵိၼ်ၼႃႈၶဵဝ်ၼႃႇၶႃႈၼေႃႈ။ မီးလၢႆၸိူဝ်ႉလၢႆမဵဝ်းၶႃႈၼႃႇ။ ဢၼ်ပဵၼ် ဢၼ်ယၢမ်ႈၵိၼ်ၼႂ်းမိူင်းတႆးၶႃႈၼေႃႈ။ သူၼ်ၸႂ်ၸိူင်ႉႁိုဝ်ၼႆၵေႃႈ တၵ်ႉၶဝ်ႈမႃးလႆႈၼႂ်းၾဵတ်ႉပုၵ်ႉ တႆးၽုတ်ႉၼႆႉၶႃႈၼႃႇ။ လိူဝ်သေၸိူဝ်းၼႆႉ ဢမ်ႇၵႃး ပီႈၼွင်ႉၶဝ် ပႆႇႁၼ်ဢဝ်တီႈမီးထႅင်ႈၵၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။